မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆး။ สวัสดีครับ พ่อแม่พี่น้องชาวไทย ၶႃႈ မိူဝ်ႈၵႆႈၼႆႉၵေႃႈ ၶမ်ႈၼႆႉၶႃႈၼေႃႈ တႄႇမိူဝ်ႈႁူဝ်ၶမ်ႈမႃးၶႃႈ ၶႃႈၵေႃႈလႅၼ်ႈလူတ်ႉၵႂႃႇႁပ်ႉမၢႆၾၢင် ႁပ်ႉမၢႆၵပ်းတူဝ် တွၼ်ႈတႃႇပီႈၼွင်ႉႁဝ်းၸိူဝ်းၸႃး ဢၼ်ပၼ်သဵၼ်ႈမၢႆတႃႇ လူင်းႁဵတ်းမၢႆၾၢင် ဝႂ်ၵပ်းတူဝ် ဝႂ်ႁဵတ်းၵၢၼ်ၶႃႈၼေႃႈ။ ၶႃႈၵေႃႈလႆႈႁၼ်လွင်ႈလီႁၵ်ႉ ပီႈၼွင်ႉတႆးႁဝ်းၶႃႈ လၢႆလၢႆၵေႃႉၶႃႈဢေႃႈ။ မိူဝ်ႈၼႆႉ ၶတ်းၸႂ်တႄႉတႄႉၶႃႈ ပီႈၼွင်ႉတႆးႁဝ်းၶႃႈၼႆႉ ၼင်ႇႁိုဝ်ပေႃးတေလႆႈယူႇလႆႈၵိၼ် ထၢင်ႇႁၢင်ႈလွတ်ႈလႅဝ်း မီးသုၼ်ႇလႆႈသုၼ်ႇပဵၼ် လွင်ႈၵႂႃႇလွင်ႈပႆ လွင်ႈႁဵတ်းလွင်ႈသၢင်ႈ ၼႂ်းဝၢၼ်ႈပိူၼ်ႈမိူင်းပိူၼ်ႈ ၼႂ်းမိူင်းၸိုင်ႈထႆးၼႆႉ ၵေႃႈလႆႈႁၼ်တၢင်းၶတ်းၸႂ် လႆႈႁၼ်လွင်ႈလီႁၵ်ႉပီႈၼွင်ႉႁဝ်း တင်းၼမ်ၶႃႈ မိူဝ်ႈၼႆႉ။ ပေႃးႁၼ်ၸိူင်ႉၼႆယဝ်ႉ ပေႃးၼႆ ၸႂ်ၸႃႉ ၸႂ်ၸင်း ၸႂ်ၶႂ်ႈၵိၼ်လိူတ်ႈၵိၼ်ၼိူဝ်ႉ ပီႈၼွင်ႉတႆးႁဝ်းၵမ်ႈၽွင်ႈ ဢၼ်မႃးႁဵတ်းလႆႈၼိူဝ်ၶႃႈ ဢၼ်ၶႃႈလႆႈယေႃႇလႆႈၸူၵ်း တၢင်တႅၼ်းပၼ်ၼၼ်ႉၼႆၵေႃႈ ႁၢင်ႈပေႃးႁၢႆၼႃႇ။ ၶႃႈၶႂ်ႈမႃးလၢတ်ႈၵႂၢမ်းယွၼ်းၼွမ်း ထိုင်ပီႈၼွင်ႉတႆးႁဝ်းၶႃႈ ၵူႈၵေႃႉၵေႃႉ ၼိူဝ်ဢွၼ်ႊလၢႆႊ ၼိူဝ်ၾဵတ်ႉပုၵ်ႉ မၢင်ပွၵ်ႈ ၶႃႈၸႂ်ၸႃႉ မၢင်ပွၵ်ႈၶႃႈၸႂ်လမ် ၶႃႈလၢတ်ႈၵႂၢမ်းဢွၵ်ႇၵႂႃႇ ၶႃႈတၢင်ႇၶလိပ်ႉ တၢင်ႇၽူတ်ႉဢွၵ်ႇၵႂႃႇၼႆႉ တေဢမ်ႇပေႃးႁၢင်ႈလီ တေပဵၼ်ၵႂၢမ်းဢမ်ႇပေႃးၶႅမ်ႉ။ ၶႃႈၶိုၼ်းမႃးယွၼ်းၼွမ်းယႂ်ႇၼမ် ၶႃႈၶိုၼ်းမႃးထွၼ်ဢဝ်ၶိုၼ်း ၵႂၢမ်းၸႃႉၸိူဝ်းၼၼ်ႉ တင်းမူတ်းတင်းသဵင်ႈ။ ၶႃႈမူၼ်ႉမႄးတူဝ်ၸႂ်ၶႃႈမႂ်ႇ ၶႃႈတေမႄးၸႂ်ၶႃႈမႂ်ႇ။ တေႃႈၼႆႉၵႂႃႇၼႃႈ ၶႃႈတေဢမ်ႇၸႂ်လမ်ဢီႈသင်တေႃႇၽႂ် လႆႈၵႃႈႁိုဝ်ၵေႃႈၵႃႈၼၼ်ႉ။ ဢၼ်လႂ်တီႈမၼ်းလွတ်ႈၵႂႃႇ ဢၼ်လႂ်တီႈမၼ်းသဵင်ႈၵႂႃႇၵေႃႈ တိူင်းမၼ်း။ ၶႃႈတေမူၼ်ႉမႄးတူဝ်ၸႂ်ၶႃႈမႂ်ႇ ၶႃႈပၼ်ၶေႃႈမၼ်ႈၵႅၼ်ႇ ထိုင်ပီႈၼွင်ႉတႆးၵေႃႉႁဝ်းၶႃႈ တၢင်းၾဵတ်ႉပုၵ်ႉ ၵူႈၵေႃႉၵေႃႉၶႃႈ။ တီႈပူၼ်ႉမႃးၼၼ်ႉ ၶႃႈလႆႈလႃႇၵႂၢမ်းၸႃႉ ၵႂၢမ်းဝူၺ်ႇ ၵႂၢမ်းလီဝူၺ်ႇလီႁၢင်ႈဢွၵ်ႇၵႂႃႇၸိူဝ်းၼၼ်ႉၵေႃႈ ၶႃႈၶိုၼ်းႁပ်ႉဢဝ်တၢင်းၽိတ်းၶႃႈလႄႈ ၶိုၼ်းထွတ်ႇထွၼ်ဢဝ်ၶိုၼ်း တင်းမူတ်းတင်းသဵင်ႈၶႃႈ။ ပီႈၼွင်ႉတႆးႁဝ်း ၸိူဝ်းဢၼ်တီႈၶႃႈလႆႈလႃႇၵႂႃႇၸိူဝ်းၼၼ်ႉ ဢၼ်ၶႃႈလႆႈဝႃႈၵႂႃႇၸိူဝ်းၼၼ်ႉ ၶႃႈၵေႃႈၶိုၼ်းယွၼ်းၼွမ်းယႂ်ႇၼမ်ၶႃႈ။ ၶႃႈၶိုၼ်းယွၼ်းသူးပၼ် ႁႂ်ႈပီႈၼွင်ႉႁဝ်း ပေႉၼိူဝ်ႉပေႉတူဝ်ၵၼ်ဝႆးဝႆး လႄႈ ႁႂ်ႈမီးတၢင်းၶိုၼ်ႈယႂ်ႇမႂ်ႇသုင်ဝႆးဝႆး ႁႂ်ႈထူပ်းလွင်ႈဢွင်ႇမၢၼ် ၼႂ်းၽဝၸၢတ်ႈပၢၼ်သူၸဝ်ႈ ၵူႈလွင်ႈလွင်ႈၶႃႈၼေႃႈ။ ၶိုဝ်းလႄႈၼႆႉ လိုၼ်းသုတ်းမၼ်းမႃး ၶႃႈၵေႃႈ ဢမ်ႇဝႆႉၸႂ်လႆႈ ဢမ်ႇၸင်းၵၼ်လႆႈ ဢမ်ႇႁဵတ်းလႆႈ ၸွမ်းၼင်ႇဢၼ်ၶႃႈလၢတ်ႈၶႃႈလူး။ ၶႃႈတေၵမ်ၵမ်ၵိၼ်ၵိၼ်ၼေႃႈ၊ ငိုၼ်းမႃးၵေႃႈ ၶႃႈႁဵတ်းၵၢၼ်ပၼ်ၼႃႇ၊ ငိုၼ်းမႃး ၶႃႈဢမ်ႇႁဵတ်းၵၢၼ်ပၼ် လူဝ်ႇလႆႈငိုၼ်း ငိုၼ်း ငိုၼ်း ငိုၼ်းၼေႃႈ။ ၼႆႉ ၶႃႈတေဢမ်ႇႁဵတ်းၸိူင်ႉၼၼ်ၼေႃႈၶႃႈ။ ၵေႃႈ ၶႃႈၵေႃႈတေၸုၵ်းမၼ်ႈၼိူဝ် ထၢတ်ႈၸႂ်ၶႃႈ ဢၼ်ၶႃႈမီး မၼ်းပဵၼ်သင်ၶႃႈ ပီႈၼွင်ႉ။ ၼႃႈၵၢၼ်ၶႃႈ ၵူႈလွင်ႈလွင်ႈၶႃႈ ပေႃးဝႃႈဢၼ်လႂ်တီႈၶႃႈတေၸၢင်ႈၸွႆႈလႆႈ ၶႃႈတေၸွႆႈ။ ၶိုဝ်းၶႃႈတေၸွႆႈတႄႉဢေႃႈ၊ ဢမ်ႇၸႂ်ႈတေၸွႆႈလွင်ႈငိုၼ်းလွင်ႈတွင်းၶႃႈၼႃႇ။ မႃး ဢၼ်လႂ်တီႈၶႃႈတေၸၢင်ႈၸွႆႈပၼ်လၢႆလၢႆၵေႃႈ ၶႃႈတေႁဵတ်းပၼ်လၢႆလၢႆ၊ ၵူၺ်းၵႃႈ လူဝ်ႇၸၢႆႇဢီႈသင်ၵေႃႈ သူၸဝ်ႈၸၢႆႇ၊ ယႃႇပေႁႂ်ႈၶႃႈလႆႈၸၢႆႇၸွႆႈ ယႃႇပေႁႂ်ႈၶႃႈလႆႈၸၢႆႇတႅၼ်းၵေႃႈပေႃး ၼႃႇ။ သင်ဝႃႈမီးလွင်ႈယၢပ်ႇၽိုတ်ႇ တၢၼ်ႇၼၼ်ႉၶႃႈၼေႃႈ၊ ၵၢၼ်ငၢၼ်းပႆႇလႆႈႁဵတ်း ငိုၼ်းပႆႇမီး ဢုပ်ႇၶႃႈသိုဝ်ႈသိုဝ်ႈ လၢတ်ႈၼႄၶႃႈသိုဝ်ႈသိုဝ်ႈ၊ ၶႃႈတေႁႃလၢႆးပၼ်။ ၼႃႇ ၶႃႈၶိုၼ်းမႄးတူဝ်ၸႂ်ၶႃႈမႃး ၼႃႇ။ ၶႃႈ မိူဝ်ႈၼႆႉ ၶႃႈႁၼ်လၢႆလၢႆမဵဝ်း ႁၼ်လၢႆလၢႆဢၼ် ယၢင်ႇၼွႆႉၼွႆႉ တီႈဢေႇသုတ်းမၼ်း ၵူႈဝၼ်းၼႆႉၵေႃႈ လုၵ်ႈလၢင်းၼၢင်းမေးၶႃႈၵေႃႈ ဢမ်ႇပႆႇဢိုပ်းၶဝ်ႈ။ ၶႃႈႁဵတ်းၵၢၼ်လွင်ႈဝတ်းလွင်ႈဝႂ် လွင်ႈတီႈလိၼ်တီႈဝႅင်း ၶၢႆၵႃႇၾႄႇ တေႃႇမိူဝ်ႈလဵဝ် ၶႃႈၵေႃႈ ဢမ်ႇပႆႇပဵၼ်ၵူၼ်းမၢၵ်ႈမီးလီပဵၼ်ဢီႈသင်သေမဵဝ်း။ ၼီႈသိၼ်ၶႃႈၵေႃႈ တိုၵ်ႉမီးယူႇပဵင်းၵဝ်ႇ ၵေႃႈဢမ်ႇပႆႇမီးၼမ်ႉၵတ်ႉတၢင်းၶႅၼ်ႇ တီႈတေၵႂႃႇလူမ်ႇၼီႈလႆႈ ပေႇၼီႈလႆႈ။ ၶႃႈၵေႃႈပဵၼ်ယူႇၸိူင်ႉၼႆ ၵွပ်ႈပိူဝ်ႈၼၼ် မၼ်းၵေႃႈဢမ်ႇထူးႁၢင်ႈတီႈၶႃႈတွင်ႈ မႃးမီးၸႂ်ၸႃႉၸႂ်ဝူၺ်ႇၸႂ်ၸင်းၸိူင်ႉၼၼ်။ မၼ်းၵေႃႈ ဢမ်ႇၸမ်ပဵၼ်လႄႈ မၼ်းၵေႃႈ ဢမ်ႇႁဵတ်းႁႂ်ႈၽဝၶႃႈလီၶိုၼ်ႈမႃးတၢၼ်ႇလႂ်ၵွၼ်ႇ။ လွင်ႈမၢၵ်ႈမီးလီပဵၼ် လွင်ႈတႃႇတီႈတေပဵၼ်ၵူၼ်းရူၺ်း ၵူၼ်းမၢၵ်ႈမီးၼႆႉတႄႉ ၼႂ်းၽဝၸၢတ်ႈပၢၼ်ၶႃႈ မၼ်းၵေႃႈထၢင်ႇတေတူၵ်းလိုၼ်းပႅတ်ႈယဝ်ႉၼႃႇ။ လူဝ်ႇၽၢၵ်ႇဝႆႉတီႈပၢၼ်လုၵ်ႈပၢၼ်လၢၼ်ၶႃႈပုၼ်ႉၼႆႉ ပေႃးၶဝ်တေႁဵတ်းလႆႈယူႇၵေႃႈ ပေႃးမၼ်းတေၸၢင်ႈပဵၼ်လႆႈၶႃႈၼေႃႈ။ ၵွပ်ႈပိူဝ်ႈၼၼ်ၶႃႈ ၶႃႈၸၢႆးလွမ်ပုၼ်းၶႃႈ ယွၼ်းၼွမ်းယႂ်ႇၼမ် ၵူႈလွင်ႈလွင်ႈ ၶႃႈၶိုၼ်းမူၼ်ႉမႄးတူဝ်ၸႂ်ၶႃႈမႂ်ႇ ၶႃႈမီးၸႂ်မႂ်ႇ ၶႃႈတေႁဵတ်းမႂ်ႇသၢင်ႈမႂ်ႇ ဢၼ်လႂ်တီႈၶႃႈ လႆႈလႃႇၵႂႃႇ လႆႈလၢတ်ႈၵႂႃႇ ၵႂၢမ်းဢမ်ႇလီႁူ ၵႂၢမ်းၸၼ်ႉတႅမ်ႇ ၵဝ်ၶႃႈၶိုၼ်းထွတ်ႇထွၼ်ဢဝ်ၶိုၼ်းတင်းမူတ်း လႄႈ ၵဝ်ၶႃႈတေၸုၵ်းမၼ်ႈၼိူဝ်ပၢႆးဝူၼ်ႉတူဝ်ၸဝ်ႈၵဝ်ႇဝႃႈ မႃးလႃႈ ၵဝ်ၶႃႈၸွႆႈသင်လႆႈ ၵဝ်ၶႃႈတေၸွႆႈ ၵဝ်ၶႃႈႁဵတ်းသင်လႆႈ ၵဝ်ၶႃႈတေႁဵတ်း။ ၼိုင်ႈ ၵၢၼ်ၶႃႈၵေႃႈပဵၼ်၊ သွင် ၵၢၼ်ၸွႆႈထႅမ်ၵေႃႈပဵၼ်၊ သၢမ် ၵၢၼ်တႃႇၵူၼ်းတင်းၼမ်ၵေႃႈပဵၼ်၊ သီႇ ၵၢၼ်ဝႃႇသၼႃႇ တၢင်းသူင်ၵဝ်ၶႃႈၵေႃႈ ႁႂ်ႈၵဝ်ၶႃႈလႆႈႁဵတ်း။ ၵဝ်ၶႃႈဝူၼ်ႉမႃးၼၼ်ႉၼႃႇၶႃႈ။ ၵွပ်ႈပိူဝ်ႈၼၼ်ၼႆႉ မႃးပွင်ႇလႅင်းၸႅင်ႈပၼ်ၶႃႈၼေႃႈ။ ၶွပ်ႈၸႂ်ႁႃႉ ပီႈၼွင်ႉၶဝ် တီႈၽၢၵ်ႇၵၢၼ်မႃးတီႈၶႃႈ ၵူႈၵေႃႉၵေႃႉ ယုမ်ႇယမ်တမ်းၸႂ်လႆႈၶႃႈ။ ၶႃႈတေႁဵတ်းပၼ်ၵူႈမဵဝ်းမဵဝ်း။ ဢၼ်လႂ်ၶႃႈႁဵတ်းလႆႈ ၶႃႈတေႁဵတ်း၊ ဢၼ်လႂ်ၶႃႈႁဵတ်းဢမ်ႇလႆႈ ၶႃႈၵေႃႈတေလၢတ်ႈၼႄ။ ယိၼ်းၸူမ်းၶွပ်ႈၸႂ်ႁႃႉ ပီႈၼွင်ႉတႆးၼင်ႇၵၼ် ႁဝ်းႁၵ်ႉၵၼ်ၶႃႈ။